ၵူၼ်းဢၼ်ၼႃႈတႃမိူၼ်လိင်း ၼႂ်းၸၢတ်ႈပၢၼ်မၼ်းၼၼ်ႉ ယွၼ်ႉသင်လႄႈၵူဝ်ပိူၼ်ႈ၊ ယွၼ်ႉသင်မၼ်းလႆႈၸႂ်တီႈၵူၼ်းဢမ်ႇယူႇလႄႈ မိူဝ်ႈလဵဝ်သမ်ႉ ၸၢတ်ႈပၢၼ်မၼ်း လႅၵ်ႈလၢႆႈၵႂႃႇၸိူင်ႉႁိုဝ်ၼႆသေ တေမႃးၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ သၢႆၼမ်ႉၵဵဝ်ႇၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈဢေႃႈ။ ၸူဝ်ႈၶႃႈပႆႇၶႆႈၼႄပီႈၼွင်ႉႁဝ်းၵႂႃႇၼႆႉ ၶႂ်ႈယွၼ်းႁႂ်ႈပီႈၼွင်ႉၶဝ် တဵၵ်းလၢႆႉလႄႈ ၾေႃးလူဝ်းဝႆႉပၼ်သေၵမ်းၶႃႈ။ ပေႃးၼၼ် ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မၼ်းၸၢႆးၵိူတ်ႇတီႈဢႃႇၾရိၵ တီႈမူႇဝၢၼ်ႈဢၼ်မီးၸိုဝ်ႈဝႃႈ ရဝၼ်ႇတႃႇၶႃႈဢေႃႈ။ ၸိုဝ်ႈမၼ်းၸၢႆးႁွင်ႉၸိုဝ်ႈဝႃႈ ဢႄးလိၵ်ႉၶႃႈဢေႃႈ။ ပဵၼ်ၼွင်ႉၽေႃးၶုမ်တႄႉတႄႉၶႃႈ။ ယွၼ်ႉဝႃႈမိူဝ်ႈၵိူတ်ႇမႃးၼၼ်ႉ ၸပ်းတၢင်းပဵၼ်ၸွမ်းမႃးၶႃႈဢေႃႈ။ တၢင်းပဵၼ်ၼၼ်ႉၵေႃႈ မီးၸိုဝ်ႈဝႃႈ မၢႆႇၶရူဝ်ႇသၽႄႇလိၵ်ႉၶႃႈဢေႃႈ။ ယွၼ်ႉၼၼ်လႄႈ ဢွၵ်းဢေႃမၼ်းၵေႃႈ ဢမ်ႇၸၢင်ႈယႂ်ႇၶိုၼ်ႈမႃးၵူၺ်းဢမ်ႇၵႃး ဢွၵ်းဢေႃမၼ်းၵေႃႈ ဢမ်ႇမိူၼ်ၵၼ်တင်းၵူၼ်းႁဝ်းၶႃႈ။ ယဝ်ႉၵေႃႈ ဢၼ်ၵၢမ်ႇႁၢႆႉလိူဝ်သေၼႆႉ မၼ်းၸၢႆးပဵၼ်ၵူၼ်းဢႃးထႅင်ႈၵွၼ်ႇၶႃႈဢေႃႈ။ ၵူၼ်းၼႂ်းမူႇဝၢၼ်ႈၶဝ် ထုၵ်ႇလီပၼ်ႁႅင်းၸႂ်မၼ်းလႄႈ ႁဵတ်းၵေႃႉမၼ်း ၵူၺ်းၵႃႈသမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈ။ ပေႃးဝႃႈႁၼ်ၼႃႈမၼ်းပေႃးၼႆၸိုင် ၶီႈၵေႉမၼ်း လၢတ်ႈဝႃႈ ဢၢႆႈၼႃႈလိင်း မႂ်းယႃႇမႃးလဵၼ်ႈၸွမ်းႁဝ်း ဝႃႈၸိူင်ႉၼႆၵွၼ်ႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးထုၵ်ႇပေႉၵိၼ်လႄႈ ႁဵတ်းႁႂ်ႈၵူဝ်ၵူၼ်းၵႂႃႇ။ ပေႃးဝႃႈၵူၼ်းၼႂ်းမူႇဝၢၼ်ႈၶဝ် မႃးၸမ်မၼ်း မၼ်းၸၢႆးလႅၼ်ႈပၢႆႈၶဝ်ႈၵႂႃႇ ၼႂ်းထိူၼ်ႇၵမ်းလဵဝ်ၵွၼ်ႇၶႃႈဢေႃႈ။ ၵူၺ်းၵႃႈ ထိုင်မႃးဝၼ်းဢၼ်ၵၢမ်ႇလီမၼ်းၸၢႆး ယွၼ်ႉဝႃႈ ဢႄးလိၵ်ႉၼႆႉ ပဵၼ်ဢၼ်လီၶဝ်ႈၸႂ်သူၼ်ၸႂ်လႄႈ မီးၵူၼ်းၵေႃႉၼိုင်ႈ ၸင်ႇႁႃတီႈယူႇမၼ်းသေ ၵႂႃႇႁႃတီႈဢၼ်မၼ်းယူႇ တီႈမူႇဝၢၼ်ႈၶဝ်ၼၼ်ႉယူႇယဝ်ႉ။ ဝၢႆးသေၼၼ်ႉ ၵူၼ်းၵေႃႉၼၼ်ႉၵေႃႈ ၸင်ႇပေႃႉဝီႇတီႇဢူဝ်ႇ လွင်ႈဢႄးလိၵ်ႉသေ တၢင်ႇၶိုၼ်ႈၼိူဝ်ဢိၼ်ႇထႃႇၼႅတ်ႉ။ ဝီႇတီႇဢူဝ်ႇလွင်ႈဢႄးလိၵ်ႉၼႆႉ ႁဵတ်းႁႂ်ႈၵူၼ်းၼၢင်းၼွင်တင်းလၢႆ ၶဝ်ႈၸႂ်သူၼ်ၸႂ်လႄႈ ထိုင်တီႈပေႃးႁူႉၸွတ်ႇၼႂ်းၵမ်ႇၽႃႇၵႂႃႇၶႃႈဢေႃႈ။ ဝၢႆးသေၼၼ်ႉ ၽႂ်ၽႂ်ၵေႃႈဢီးလူမၼ်း ပၼ်ႁႅင်းၸႂ်မၼ်း ယဝ်ႉၵေႃႈၸွႆႈထႅမ်မၼ်းၸၢႆး ႁဵတ်းပၼ်ႁိူၼ်းမၼ်းလႄႈ ၼႂ်းၸၢတ်ႈပၢၼ်မၼ်း ဢၼ်ထုၵ်ႇပေႉၵိၼ်ၼၼ်ႉၵေႃႈ ဢမ်ႇမီးၽႂ်ႁဵတ်းယဝ်ႉၶႃႈ။ ပၢႆပၼ်ႁႅင်းၸႂ်မၼ်း ႁဵတ်းၵေႃႉမၼ်းၵွၼ်ႇၶႃႈဢေႃႈ။ ဝၢႆးသေၼၼ်ႉ တႃႇၸၢတ်ႈပၢၼ်မၼ်း တေလႆႈလီၼၼ်ႉၵေႃႈ ၸွႆႈထႅမ်ႁႂ်ႈမၼ်းၶိုၼ်ႈၸွင်ႇထႅင်ႈၵွၼ်ႇၶႃႈဢေႃႈ။ ယွၼ်ႉဝႃႈ မီးၵူၼ်းၸွႆႈထႅမ်မၼ်း တင်းၼမ်တင်းလၢႆလႄႈ ႁဵတ်းႁႂ်ႈၸၢတ်ႈပၢၼ်မၼ်းလႅၵ်ႈလၢႆႈၵႂႃႇ။ ထိုင်မႃးဝၼ်းမိူဝ်ႈလဵဝ် မၼ်းၸၢႆးတီႈၵေႃႈလႂ်ၵေႃႈ မီးၵူၼ်းတင်းၼမ်တင်းလၢႆ ၶႂ်ႈပူၵ်းၶႂ်ႈၽၢင်ၸွမ်းမၼ်း ၶႂ်ႈႁၼ်မၼ်း ႁဵတ်းၼႆသေ မီးၵူၼ်းႁၵ်ႉမၼ်းၵႂႃႇ တင်းၼမ်တင်းလၢႆၶႃႈဢေႃႈ။ ဢၼ်ပိူၼ်ႈယၢမ်ႈလၢတ်ႈမၼ်းဝႃႈ ဢၢႆႈၼႃႈလိင်း ဢၼ်ယၢမ်ႈထုၵ်ႇပေႉၵိၼ်ၼၼ်ႉၵေႃႈ မိူဝ်ႈလဵဝ်ပဵၼ်ၵူၼ်းၸိုဝ်ႈသဵင်ယႂ်ႇၵႂႃႇယဝ်ႉၶႃႈဢေႃႈ။ သင်ဝႃႈတႆးၵေႃႉႁဝ်းၶဝ် ႁႅင်းၸႂ်တူၵ်းၸိုင် ယႃႇပေၸႂ်လဵၵ်ႉသင်ၶႃႈ။ မီးၵူၼ်းၸင်းၵေႃႈ တေမီးၵူၼ်းႁၵ်ႉယူႇၶႃႈဢေႃႈ။ ယွၼ်ႉၼၼ် ယူႇၸွမ်းၸၢတ်ႈပၢၼ်ဢၼ်ႁဝ်းၶႃႈပဵၼ်ယူႇၼႆႉ လီသေပိူၼ်ႈယဝ်ႉၶႃႈ။